သူၸိူဝ်းၼႆႉ တူၺ်းၽိတ်းယူဝ်ႉ။ ႁႃးၼႆႉ လုၵ်ႈၸၢႆးၶုၼ်လိူၼ် လၢၼ်ၸၢႆးၶုၼ်ဝၼ်းလူင် ဢမ်ႇတွၼ်ႉလႅၼ်ၽႂ် ဢမ်ႇပေႉၽႂ်သေပွၵ်ႈ။ တေႃႇလုင်းတဝ်ႇ ႁႃးယင်းဢမ်ႇပေႉ။ ၶႂ်ႈၵူဝ်ဢၼ်ၵၼ်ၼႆႉ။ ပီႈဢႅၼ်ႇ ပီႈဢႅၼ်ႇ မိူဝ်ႈဝႃးၼႃႇမႄႈ ပိူၼ်ႈသွၼ်ယၢင်ႇ ၶႃႈပေႃးဢမ်ႇတၼ်းႁူႉၼႆ။ ဢလူဝ်း ၼွင်ႉ ၼင်ႈၵွၼ်ႇၼႄႈ ၼင်ႈၵွၼ်ႇၼႄႈ ဢႅပ်ႇႁိူၼ်းၼေႃႈ။ ဢေႃႈ ဢၼ်သမ်ႇမူဝၢင်းဢႃႈ မႂ်းၵႆႈယိၼ်းၼႆဝႃႈ လုၵ်ႈဢွၼ်ႇ 1 ၶူပ်ႇထိုင် 15 ၶူပ်ႇ ႁႂ်ႈၵႂႃႇသမ်ႉယႃႈႁႅင်းၼႂ်းပွၵ်ႉၼႆဝႃႈ။ ဢေႃႈ ၸႂ်ႈၶႃႈ။ ပၼ်ၼၼ်ႉ ႁပ်ႉပီႈၼွင်ႉၵၼ်ၼေႃႈ။ ၵေႃႈမႄႈပီႈတိုၵ်ႉၵတ်း ပီႈတေလုၵ်ႉလိၵ်ႈထႅင်ႈၵွၼ်ႇဢေႃႈ။ ပၼ်ၼၼ်ႉ ၶႃႈတေမိူဝ်းၵွၼ်ႇၶႃႈၼႃႈ။ ၵမ်းၶႃႈ ၶႂ်ႈမႃးႁွင်ႉၶိုၼ်း။ ပီႈပႆႇယဝ်ႉၶႃႈ။ ယဝ်ႉဝႃႈၼႃႈ ပႂ်ႉၵမ်းၼႃႈ ပီႈတွင်ႉမႆႈၶဝ်ႈ ပီႈယၢၵ်ႇၵိၼ်ၶဝ်ႈၵမ်း။ ဢေႃႈ ဢေႃႈ။ ၵိၼ်ၶဝ်ႈယဝ်ႉ ၵမ်းၼႆႉ တွင်ႉႁၢမ်းၵႆႇၼႆႉ ၵမ်းၼႆႉ ၵမ်းၼႆႉ ႁႂ်ႈၵၼ်ၼေႃႈ။ ဢေႃႈ။ ပီႈ ပႆၵၼ်ၶႃႈ။ ဢလူဝ်း ယႃႇတိုၵ်ႉမႆႈလႃႇၼေႃႈ။ ပေႃးမွင်ႁူဝ်ၶမ်ႈ ၼႂ်းႁၢင်ႈၶႂ်ႈၵၼ်ၼေႃႈ။ ဢလူဝ်း မႆႈၼေႃႈ။ ၶႃႈၼႆႉ မိူဝ်းၵွၼ်ႇၶႃႈၼႃႈ။ ၵမ်းမႃးၶႃႈ လႄႈမႃးႁွင်ႉၶိုၼ်း။ ပီႈပႆၵႃႈ။ ၶႂ်ႈၶႂ်ႈပႆႁႃႉလႃႈ ၵႂႃႇယဝ်ႉ။ ဢလူဝ်း ၵမ်းမႃးမႆႈဝႃႈ ၵမ်းမႃးၵတ်းဝႃႈ ၵမ်းမႃးတွင်ႉမႆႈဝႃႈ ၵမ်းမႃးတွင်ႉၵႆဝႃႈ။ ဢလူဝ်း ဝႃႈၸိူင်ႉၼႆၵေႃႈ ယႃႇယိူင်းၸိူင်ႉၼႆ။ မိူဝ်ႈၵွၼ်ႇ တူၺ်းၸႂ်သၢင်ႈၵေႃႈ ဢွၵ်ႇဢႃႈ။ ၽွမ်ႉသိုဝ်ႉႁဝ်း ပေႃး ပေႃး။ မႂ်း ႁဝ်းမႃးယႃႇႁႂ်ႈယိူင်းၵၼ်ၼႆၼေႃႈ။ ဝႆႉၶီႈလိင်းမႃးၵေႃႈ။